မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ တင်းသဵင်ႈယူႇဢေႃႈ။ ၼႂ်းၶၢဝ်းတွၼ်ႈၼႆႉၵေႃႈ ၶႃႈတေဢွၼ်ဢဝ် ပီႈၼွင်ႉႁဝ်းၶႃႈ မႃးထွမ်ႇငိၼ်းတူၺ်း ၼႂ်းႁူဝ်ၶေႃႈဢၼ်ဝႃႈ ၵၢတ်ႇဢူဝ်းသျၢၼ်း ဝဵင်းတူၼ်ႈတီး ပိုတ်ႇၶိုၼ်းၵေႃႈ ၵူၼ်းမိူင်းဢမ်ႇႁတ်းၵႂႃႇသိုဝ်ႉၶၢႆ ဢၼ်ဝႃႈၼၼ်ႉၶႃႈဢေႃႈ။ ဝၼ်းထီႉ 23 4 လိူၼ် ပီ 2025 ႁၢၼ်ႉၶၢႆၶူဝ်းဢူဝ်းသျၢၼ်း တီႈဝဵင်းတူၼ်ႈတီး ၸိုင်ႈတႆးပွတ်းၸၢၼ်း ပိုတ်ႇၶိုၼ်းယဝ်ႉၼႆသေတႃႉ ယွၼ်ႉမီးႁွႆးၸၢတ်ႈ ၽွင်းၽႅၼ်ႇလိၼ်ဝႆလႄႈ ၵူၼ်းမိူင်းမႆႈၸႂ် လွင်ႈႁူမ်ႇလူမ်ႈ ဢမ်ႇမီးၵူၼ်းၵႂႃႇမႃးသိုဝ်ႉၶၢႆ ဝႃႈၼႆ။ ၽႅၼ်ႇလိၼ်ဝႆ မိူဝ်ႈလိူၼ်မၢတ်ႉၶျ် ဝၼ်းထီႉ 28 ၼၼ်ႉ တီႈႁၢၼ်ႉၶၢႆၶူဝ်းဢူဝ်းသျၢၼ်း မီးႁွႆးၸၢတ်ႈတႅၵ်ႇၵႂႃႇလႄႈ တႃႇတေမႄးၶိုၼ်းၼႆသေ ၽူႈမီးပုၼ်ႈၽွၼ်းၶဝ် သင်ႇဢိုတ်းဝႆႉၸူဝ်ႈၶၢဝ်း တေႃႇထိုင်ဝၼ်းထီႉ 23 4 လိူၼ် ပီ 2025 ၸင်ႇပိုတ်ႇၶိုၼ်း။ ၼၢင်းယိင်းၵူၼ်းၼႂ်းပိုၼ်ႉတီႈ လၢတ်ႈတီႈသိုဝ်ႇၶၢဝ်ႇဝႃႈ မိူဝ်ႈၼႆႉ ဢူဝ်းသျၢၼ်းပိုတ်ႇၶိုၼ်းယဝ်ႉလႄႈ ၵႂႃႇတူၺ်း ၵူၼ်းသိုဝ်ႉၵူၼ်းၶၢႆၵေႃႈ ဢမ်ႇမီးၼမ်၊ မၢင်ႁၢၼ်ႉၵေႃႈ ပႆႇပိုတ်ႇၶိုၼ်း တိုၵ်ႉမႄးၶိုၼ်းယူႇ ၶႃႈတင်းဢမ်ႇပေႃးႁတ်းယူႇႁိုင်။ ၶဝ်လၢတ်ႈဝႃႈ မႄးၶိုၼ်းယဝ်ႉ ဢမ်ႇလႆႈၵူဝ်သင်ၼႆသေတႃႉ ပိူၼ်ႈဢွၼ်ၵၼ်ၵူဝ် ဢမ်ႇႁတ်းမႃးသိုဝ်ႉၶၢႆၵၼ်ၶိုၼ်း ဝႃႈၸိူင်ႉၼင်ႇၼႆၶႃႈ။ ၵၢတ်ႇဢၼ်ၶၢႆၽၵ်းၶဵဝ် မီးတီႈႁိမ်းၶၢင်ႈဢူဝ်းသျၢၼ်းၼၼ်ႉၵေႃႈ ယူႇယူႇ သိုၵ်းမၢၼ်ႈသင်ႇပိၵ်ႉပႃး ဢမ်ႇပၼ်သိူဝ်ႇ ဢမ်ႇပၼ်မုင်းၽႃႈယၢင်သေၶၢႆ ၵူၼ်းၶၢႆၽၵ်းယိူဝ်ႈၼၢင်းၶဵဝ် ဢမ်ႇၸၢင်ႈၵႂႃႇၶၢႆႁိမ်းလႂ်။ ၼၢင်းယိင်းၶၢႆၽၵ်းၶဵဝ် လၢတ်ႈတီႈသိုဝ်ႇၶၢဝ်ႇဝႃႈ တႄႇပိုတ်ႇၶၢႆၶိုၼ်း မိူဝ်ႈဝၼ်းထီႉ 3 ယဝ်ႉ ၵူၺ်းၽၢႆႇတၢင်းႁွင်ႈၵၢၼ်ၽၢႆႇလိုမ်းလႆႈ ဢမ်ႇပၼ်သိူဝ်ႇ ဢမ်ႇပၼ်မုင်းၽႃႈယၢင်သေၶၢႆ ယွၼ်ႉသင်တႄႉဢမ်ႇႁူႉ လႅတ်ႇမႆႈႁႅင်းၼႃႇ ၶဝ်ဢမ်ႇပၼ်မုင်းၵေႃႈ ၽၵ်းယိူဝ်ႈၼၢင်းၶဵဝ် ဢၼ်လႆႈၽႄၶၢႆၸိူဝ်းၼၼ်ႉ သုမ်းၼမ်ၼႃႇယဝ်ႉ။ ၼိူဝ်ႉၼိူဝ်ႉပႃပႃၵေႃႈမဵၼ် ပေႃးဢမ်ႇၶၢႆၵေႃႈ ဢမ်ႇလႆႈၵိၼ် ဝႃႈၸိူင်ႉၼင်ႇၼႆ။ ၵူၼ်းဢၼ်ၽႄၶၢႆၽၵ်းယိူဝ်ႈၼၢင်းၶဵဝ်ၸိူဝ်းၼၼ်ႉ 1 ဝၼ်းလႆႈလူင်းတိုၼ်းလၢင်း 100,000 ပၢႆ ယွၼ်ႉဢမ်ႇလႆႈမုင်းၽႃႈယၢင်လႄႈ ႁဵတ်းႁႂ်ႈၽၵ်းယိူဝ်ႈၼၢင်းၶဵဝ်ႁဵဝ်ႇႁႅင်ႈ ဢမ်ႇမီးၽႂ်သိုဝ်ႉ လႆႈပႅတ်ႈသုမ်းတိုၼ်းလၢင်း တင်းၼမ်တင်းလၢႆ ဝႃႈၸိူင်ႉၼင်ႇၼႆၶႃႈ။ ၼၢင်းယိင်းၶၢႆၽၵ်းၶဵဝ် လၢတ်ႈၼႄတီႈသိုဝ်ႇၶၢဝ်ႇဝႃႈ ၸဵမ်မိူဝ်ႈပိုတ်ႇၶိုၼ်းယဝ်ႉ ၵူၼ်းၵေႃႈဢမ်ႇပေႃးမီး ၽၵ်းယိူဝ်ႈၼၢင်းၶဵဝ်ၵေႃႈၺႃးလႅတ်ႇ 1 ဝၼ်းၼႆႉ လႆႈလူင်းတိုၼ်းလၢင်း 100,000 သေတႃႉ လႆႈၶၢႆ 1 ဝၼ်းၼႆႉ 20,000 ၸိူဝ်းၼႆႉၵူၺ်း သုမ်းၼမ်ဢေႃႈ ဝႃႈၼႆ။ ယွၼ်ႉၽႅၼ်ႇလိၼ်ဝႆသေ တီႈဝဵင်းတူၼ်ႈတီးၼႆႉ ႁိူၼ်းယေးၵူၼ်ႇပင်း တဵင်ႇၵူၼ်းတၢႆတႄႉ ဢမ်ႇမီးသေတႃႉ ဢၼ်ၸတ်ႉၵႂႃႇၵိူင်းၵႂႃႇတႄႉ မီးတင်းၼမ်တင်းလၢႆ။ တီႈဝဵင်းတူၼ်ႈတီးၼႆႉ ၵူၼ်းမိူင်းတႆးပွတ်းႁွင်ႇ ဢၼ်လႆႈပၢႆႈၽေးသိုၵ်းသေ မႃးယူႇသဝ်းဝႆႉ မီးတင်းၼမ်။ သိုၵ်းမၢၼ်ႈသမ်ႉ ႁၢမ်ႈၼႂ်းလွင်ႈၵၢၼ်ႁႃၵိၼ်လဵင်ႉတွင်ႉ ဢၼ်ၼိုင်ႈယဝ်ႉဢၼ်ၼိုင်ႈ ၸိူင်ႉၼႆ ႁဵတ်းႁႂ်ႈၵူၼ်းမိူင်း ယၢပ်ႇၽိုတ်ႇၼႂ်းၵၢၼ်ႁႃၵိၼ်လဵင်ႉတွင်ႉပႃးထႅင်ႈ။ သင်ၸိူဝ်ႉႁၢမ်ႈၸိူင်ႉၼႆၵေႃႈ သင်လၢတ်ႈၼႄပၼ်လွင်ႈတၢင်း ၸႅင်ႈၸႅင်ႈလႅင်းလႅင်းၸိုင် ၵူၼ်းမိူင်းတေပွင်ႇၸႂ်သေ တေၸၢင်ႈႁႃလၢႆးတၢင်းၵႄႈလိတ်ႈလႆႈယူႇ။ ယၢမ်းလဵဝ်သမ်ႉ ဢမ်ႇလၢတ်ႈဢမ်ႇၸႃသင်သေ သိုၵ်းမၢၼ်ႈသင်ႇႁၢမ်ႈၸိူင်ႉၼႆ ယိင်ႈၶႅၼ်းႁဵတ်းႁႂ်ႈၵူၼ်းမိူင်းယၢပ်ႇၽိုတ်ႇၵိၼ်းၸႂ်ၵူၺ်း။ ၵူၼ်းဝဵင်းတူၼ်ႈတီးလၢတ်ႈၼႄၼင်ႇၼႆ။